မႂ်ႇသုင်တႄႉၵေႃႈ တႆးသေႇၶဝ်တင်းသဵင်ႈ ထႅင်ႈၵမ်းၼိုင်ႈၶႃႈၼေႃႈ။ ၶႃႈႁဝ်းၵေႃႉၵဝ်ႇၶႃႈၼေႃႈ သၼ်လွႆၶႂၢင် ဝဵင်းသဝ်ႁိၼ်ၶႃႈ။ မိူဝ်ႈၼႆႉ တေမီးဢႅပ်ႉသင်ႇၶွင်ဢွၼ်ႊလၢႆႊၼႆႉ ထႅင်ႈဢႅပ်ႉၼိုင်ႈၶႃႈၼေႃႈ။ ဝၼ်းၼၼ်ႉ လၢတ်ႈၵႂႃႇ မီးဢႅပ်ႉလႃႇသႃႇတႃႇ တင်းသျွပ်ႉပီႇၶႃႈၼေႃႈ။ ဢၼ်ၼႆႉ တေၶဝ်ႈၵႂႃႇၼႂ်းဢႅပ်ႉၼႆႉ တေသင်ႇလႆႈတင်းသွင်ဢႅပ်ႉၶႃႈၼေႃႈ။ ယဝ်ႉၵေႃႈ တေလႆႈငိုၼ်းၶိုၼ်းၼႆႉၶႃႈၼေႃႈ။ ၸိုဝ်ႈဢႅပ်ႉဝႃႈ ၸိုဝ်ႈ သျွပ်ႉပႅၵ်ႉ ၼႆၶႃႈၼေႃႈ။ ၼႆႉၶႃႈ သျွပ်ႉပႅၵ်ႉၶႃႈၼေႃႈ။ တႄႇဝႃႈ ၵွၼ်ႇႁဝ်းတေၶဝ်ႈၵႂႃႇၼႂ်းၼႆႉ ႁဝ်းတေသင်ႇၶွင်ၼႂ်းၼႆႉၼႆႉ ႁဝ်းတေလႆႈလူတ်ႇဢႅပ်ႉၶွင်မၼ်းမႃးၵွၼ်ႇၶႃႈၼေႃႈ။ ႁဝ်းတေသင်ႇၼႂ်းလၢၼ်ႉလႂ်သဵင်ႈလႂ် ဢၼ်ၼႆႉပဵၼ်ၶႄႈဢႅပ်ႉလူမ်ႈၶႃႈၼေႃႈ၊ လူမ်ႈယူႇၼႂ်းသျွပ်ႉပႅၵ်ႉၼႆႉၶႃႈၼေႃႈ။ တၢင်းသုတ်း ႁဝ်းၵေႃႈၵူတ်းၶဝ်ႈတူၺ်းတၢင်းၶႃႈၼေႃႈ။ တီႈၶဝ်ႈတီႈသျွပ်ႉပႅၵ်ႉၶႃႈ ၼႂ်းၼႃႈတႃတေပဵၼ်ၸိူင်ႉၼႆၶႃႈၼေႃႈ။ လႄႈႁဝ်းတေလႆႈငိုၼ်းၶိုၼ်း မိူၼ်ၸိူင်ႉဝႃႈ 5% ၼႃႇ 10% ၼႃႇ 20% 30% ၼႆၶႃႈၼေႃႈ။ ၼႆၶႃႈ ၸိူင်ႉၼႆၶႃႈၼေႃႈ။ ႁဝ်းတေလႆႈငိုၼ်းၶိုၼ်း ၸိူင်ႉၼႆၶႃႈၼေႃႈ။ ၼႆၶႃႈ သျွပ်ႉပီႇၵေႃႈမီး လႃႇသႃႇတႃႇမီးၶႃႈၼေႃႈ။ လႄႈဝႃႈ မိူဝ်ႈလဵဝ်ၶႃႈ ၼၢႆးပေႃးထွင်းလီၼႆႉၶႃႈၼေႃႈ ၶႃႈလႆႈဝႆႉ 50 ဝၢတ်ႇၼႆႉၶႃႈၼေႃႈ။ ပိူၼ်ႈၼႄႉၼမ်းၽိူၼ်ႇၼႆႉၵေႃႈ လႆႈၽိူမ်ႉၶႃႈၼေႃႈ။ ၼႄႉၼမ်းၽိူၼ်ႇ ပိူဝ်ႈဝႃႈ တႆးၵေႃႉႁဝ်းသင်ႇထိုင် ၵႃႈၼႆႉၵႃႈၼႆႉ ႁဝ်းတေလႆႈၵႃႈၼႆႉၵႃႈၼႆႉၼႆႉ မၼ်းတေမီးၶႃႈၼေႃႈ။ ပိူဝ်ႈႁဝ်းမီးတႆးၵေႃႉဝႆႉၼႂ်းၽဵတ်ႉ ၼႂ်းႁႅင်းဝႆႉၼမ်ၼမ်ၶႃႈၼေႃႈ။ ပိူဝ်ႈၵဵဝ်ႇသိုဝ်ႉၶွင်ဢွၼ်ႊလၢႆႊၼႆႉၶႃႈၼေႃႈ။ ဢၼ်ဝႃႈ သိူဝ်ႈၽႃႈသိူဝ်ႈၶူဝ်းၶႃႈၼေႃႈ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ မီးမူတ်းၶႃႈၼေႃႈ။ ၼႆႉၶႃႈ ၶိူင်ႈၸႂ်ႉၼႂ်းႁိူၼ်းၼႂ်းယေးၶႃႈၼေႃႈ ဢၼ်တႅင်ႇတူဝ် ဢၼ်တႅင်ႇႁၢင်ႈ ၼူမ်းလုၵ်ႈဢွၼ်ႇ ၶိူင်ႈၸႂ်ႉၾႆးၾႃႉ ၶိူင်ႈၸႂ်ႉၾူၼ်း ထီႇဝီႇ တူႈယဵၼ်ၶႃႈၼေႃႈ မီးမူတ်းၶႃႈၼေႃႈ။ ဢၼ်ဝႃႈ သပျႃး ၶိူင်ႈၸႂ်ႉၼႂ်းႁိူၼ်းၼႂ်းယေးၶႃႈၼေႃႈ မီးမူတ်းၶႃႈၼေႃႈ မီးၵူႈမဵဝ်းၶႃႈ ၼႆႉၶႃႈၼေႃႈ။ လႄႈၵေႃႈ ပိူဝ်ႈၶဝ်တူၺ်းလၢၼ်ႉၶႃႉ ဝႃႈမီးလၢၼ်ႉလၢႆလၢႆ မီးလၢၼ်ႉဢီႈသင်လၢႆလၢႆၼႆၶႃႈၼေႃႈ။ ႁဝ်းတဵၵ်းၵႂႃႇတီႈလၢၼ်ႉၶႃႉၼႆႉၼႆၶႃႈၼေႃႈ။ ၼႆႉၶႃႈ ဢႅပ်ႉတီႈယူႇၼႂ်းသျွပ်ႉပႅၵ်ႉၶႃႈၼေႃႈ မီးမူတ်းၶႃႈၼေႃႈ။ ၼႆႉဝႃႈ သျွပ်ႉပီႇဝႃႈ လႃႇသႃႇတႃႇဝႃႈ ၸေႇတီႇသႅၼ်ႇထရႄႇဝႃႈ မီးမူတ်းၶႃႈၼေႃႈ။ ၼႆႉၶႃႈ လူမ်ႈလၢၼ်ႉၶႃႉ ၵူႈလၢၼ်ႉလၢၼ်ႉၶႃႈၼေႃႈ မႃးယူႇဝႆႉၼႂ်းၼႆႉၶႃႈၼေႃႈ။ ဢမ်ႇဝႃႈတေပဵၼ်လၢၼ်ႉၶွမ်း လၢၼ်ႉဢီႈသင်ဢၼ်ၼႆႉ ငိုၼ်းၶိုၼ်းမီးမူတ်းၶႃႈၼေႃႈ မီးၵူႈလၢၼ်ႉၶႃႈၼေႃႈ။ ၶႃႈ ဢဝ်မႃး ထႅတ်ႉသၵူဝ်ႇ လူဝ်ႇတတ်ႉၶႃႈၼေႃႈ ပိၵ်ႉသီႇၵေႃႈမီးၶႃႈၼေႃႈ မီးမူတ်းၶႃႈ။ ဢႅပ်ႉပိူဝ်ႇ ဢႅပ်ႉပိၼ်ႇ မီးမူတ်းၶႃႈၼေႃႈ။ ၼႆႉၶႃႈ လႃႇသႃႇတႃႇၵေႃႈမီး လူတ်း 15% ၶႃႈၼေႃႈ တီႈႁဝ်းလူတ်ႇမႃးၶႃႈၼေႃႈ။ ၼႆႉၶႃႈ ပဵၼ်ဢမ်ႇဝႃႈလူတ်ႉ ဢမ်ႇဝႃႈၵႃးၶႃႈၼေႃႈ မီးမူတ်းၶႃႈၼေႃႈ။ ၶႂ်ႈဝႃႈၵေႃႈ မီးၵူႈၸိူဝ်ႉၵူႈမဵဝ်းၶႃႈၼေႃႈ ၸဝ်ႈတီႈႁူႉတီႈၶႃႈၼေႃႈ။ ၼႆႉၶႃႈ ဢမ်ႇဝႃႈသိူဝ်ႈၽႃႈသိူဝ်ႈၶူဝ်းၶႃႈၼေႃႈ။ ၼႆႉၶႃႈ လၢၼ်ႉၶႃႉမၼ်းၼမ်ၼႃႇၶႃႈၼေႃႈ။ တႄႉၵေႃႈ ၶဝ်ၵေႃႈလိူၵ်ႈတူၺ်းၵူၺ်းၶႃႈၼေႃႈ။ မၼ်းၼမ်ၼႃႇၶႃႈၼေႃႈ။ ၶဝ်ၵေႃႈသိုဝ်ႉပဵၼ်မၢင်ဢႅပ်ႉဝႆႉၶႃႈၼေႃႈ။ မၼ်းၸႂ်ႈသိုဝ်ႉၵူႈဢႅပ်ႉၶႃႈၼေႃႈ။ ပေႃးသိုဝ်ႉၵူႈဢႅပ်ႉတႄႉ မၼ်းပႆၶႃႈၼေႃႈ။ လႄႈၵေႃႈ ႁဝ်းမႃးတူၺ်း သင်ဝႃႈႁဝ်းတေသင်ႇၶွင်ၼႂ်းလႃႇသႃႇတႃႇၼႆၶႃႈၼေႃႈ။ ၼႂ်းလႃႇသႃႇတႃႇၼႆႉ ၵမ်ႈၼမ်ၶႃႈၵေႃႈ သိုဝ်ႉပဵၼ်လၵ်းယူႇၶႃႈၼႃႇ။ ႁဝ်းတဵၵ်းၶဝ်ႈတီႈဢႅပ်ႉၶႃႈၼေႃႈ။ ပပ်ႉၼႆႉၶႃႈၼေႃႈ ၼႂ်းလႃႇသႃႇတႃႇၶႃႈ။ လႄႈၵေႃႈ မၼ်းတေတႅမ်ႈဝႆႉၶႃႈၼေႃႈ ငိုၼ်းၶိုၼ်းၼႆႉ ၵႃႈၼႆႉၵႃႈၼႆႉၼႆႉ မၼ်း ပိူဝ်ႈၶဝ်ၵႂႃႇ မၼ်းတေတႅမ်ႈလၢတ်ႈဝႆႉၶႃႈၼေႃႈ။ ၼႆႉၶႃႈ ၶိုၼ်းငိုၼ်းသုင်သုတ်း 15% ၼႆႉၶႃႈၼေႃႈ။ ပိူဝ်ႈၶဝ်ႈတီႈဢႅပ်ႉၼႆႉၶႃႈၼေႃႈ ႁဝ်းတွင်ႈလူတ်ႇဢႅပ်ႉမႃးၵွၼ်ႇၶႃႈၼေႃႈ ၵွၼ်ႇႁဝ်းတေသိုဝ်ႉဢီႈသင် ႁႂ်ႈမဵဝ်း ႁႂ်ႈမဵဝ်း။ ဢၼ်ၼၼ်ႉ မၼ်းၶႄႈပဵၼ်ဢႅပ်ႉ လူမ်ႈဢႅပ်ႉဝႆႉသေႇသေႇ ၼႂ်းသျွပ်ႉပႅၵ်ႉၼႆႉၶႃႈၼေႃႈ။ ၼႆႉၶႃႈ ပိူဝ်ႈႁဝ်းတေသင်ႇသိုဝ်ႉ မိူၼ်ၸိူင်ႉၶႃႈတေသင်ႇသိုဝ်ႉၼႆႉၼႆႉ မၼ်းယူႇၼႂ်းလႃႇသႃႇတႃႇၼႆႉၶႃႈၼေႃႈ။ တွင်ႈတဵၵ်းၵႂႃႇတီႈ ၶဝ်ႈသူႇဢႅပ်ႉ ပလီႇၶေးသျိၼ်းၼႆႉၶႃႈၼေႃႈ။ ၶဝ်ႈၵႂႃႇၼႆႉၶႃႈ ၼႆႉၶႃႈ မၼ်းၵေႃႈတေမႃးၶိုၼ်း တေမႃးတီႈၼႂ်းဢႅပ်ႉၶွင်လႃႇသႃႇတႃႇၶႃႈၼေႃႈ။ ၼႆႉ ႁဝ်းၵေႃႈၵဵပ်းၶူတ်ႉ ၵဵပ်းဢီႈသင်ၶႃႈၼႃႇ သူၼ်ႇလူတ်းၼႆႉၶႃႈၼေႃႈ ႁဝ်းၵဵပ်းလႆႈၶႃႈၼေႃႈ။ ၼႆႉၶႃႈ မႃးၶိူင်ႈၸတ်းၶူၼ်ႁူဝ် မႃးၶိူင်ႈတႅင်ႇၼႃႈတႅင်ႇတႃ မီးမူတ်းၶႃႈၼေႃႈ။ ႁဝ်းယိုၼ်ယၼ်ၾဵတ်ႉပုၵ်ႉႁဝ်းမိူၼ်ၵၼ်ၵေႃႈၶႃႈ ယိုၼ်ယၼ်ၾဵတ်ႉပုၵ်ႉ ၵွၼ်ႇႁဝ်းတေၶဝ်ႈဢႅပ်ႉမၼ်း လႄႈၵေႃႈ ၵမ်ႈၼမ်လႆႈယိုၼ်ယၼ်ၾဵတ်ႉပုၵ်ႉယၢင်ႇလဵဝ်ၶႃႈၼေႃႈ။ လႄႈၵေႃႈ သႂ်ႇတီႈယူႇႁဝ်း တီႈႁဵတ်းၵၢၼ်ႁဝ်းၶႃႈၼေႃႈ။ လႄႈၵေႃႈ သႂ်ႇမၢႆၾူၼ်းႁဝ်း သႂ်ႇတီႈယူႇမႅၼ်ႈမႅၼ်ႈၵေႃႈ ပႂ်ႉၵဵပ်းငိုၼ်းပၢႆတၢင်း ၸၢႆႇပၢႆတၢင်း ၸိူင်ႉၼႆၶႃႈၼေႃႈ။ ၼႆႉၶႃႈ တီႈၶႃႈဢဝ်လူင်းသႃႇဝႆႉၶႃႈၼေႃႈ။ ၼႆႉၶႃႈ ပႂ်ႉၸၢႆႇငိုၼ်းၼႆႉၶႃႈၼေႃႈ။ ၶႃႈဢမ်ႇပႆႇၸၢႆႇၶႃႈၼေႃႈ။ ၶႃႈမႃးႁဵတ်း ၶႃႈႁဝ်းလူင်းဝႆႉလၢႆလၢႆ ၶၼ်ႁႃၶိုၼ်းၼႆႉၶႃႈၼေႃႈ။ သင်ဝႃႈ မီးၸႂ်ၶႂ်ႈလႆႈမိူဝ်ႈလႂ်ၵေႃႈ ပႆမႃးၸဵၵ်းၸၢႆႇငိုၼ်းၸိူင်ႉၼႆၶႃႈၼေႃႈ။ ၸၢႆႇငိုၼ်း ၶႂ်ႈၸၢႆႇၽၢၼ်ႇထၼႃးၶၢၼ်းၵေႃႈလႆႈၶႃႈၼေႃႈ။ ၶႂ်ႈၸၢႆႇၽၢၼ်ႇဝတ်ႉၶရေႇတိတ်ႉၵေႃႈလႆႈ ၶႂ်ႈၸၢႆႇၽၢၼ်ႇတူႈ ATM ၵေႃႈလႆႈ။ ဢမ်ႇၼၼ်ၵေႃႈ တၢင်းတီႈလီတီႈသုတ်းတႄႉ ၸၢႆႇပၢႆတၢင်းၼႆႉ လီလိူဝ်ပိူၼ်ႈၶႃႈၼေႃႈ။ ၸၢႆႇပၢႆတၢင်းၼႆႉ ပေႃးဝႃႈ ပိူဝ်ႈၶွင်ဢမ်ႇထိုင်ႁဝ်း ႁဝ်းၵေႃႈ ပႆႇလႆႈၸၢႆႇငိုၼ်းၼၼ်ႉၶႃႈၼေႃႈ။ ပိူၼ်ႈၵေႃႈဢမ်ႇၸၢင်ႈလႅၼ်ႁဝ်း ပိူဝ်ႈၶွင်ဢမ်ႇမႃးၵေႃႈ ႁဝ်းၵေႃႈဢမ်ႇလႆႈၸၢႆႇငိုၼ်းၼၼ်ႉၶႃႈၼေႃႈ။ ၸၢႆႇပၢႆတၢင်းၼႆႉ လီလိူဝ်ပိူၼ်ႈၶႃႈၼေႃႈ။ သင်ဝႃႈၶႂ်ႈသိုဝ်ႉ ၶဝ်ႈတူၺ်းတီႈၶႃႈသႂ်ႇဝႆႉၼႃႇၶႃႈၼေႃႈ။ သင်ဝႃႈၶႂ်ႈသိုဝ်ႉၼႆ ႁဝ်းတဵၵ်းၵႃႈၼႆႉၶႃႈၼေႃႈ။ ႁဝ်းတဵၵ်းၵႃႈၼႆႉၼႆၶႃႈၼေႃႈ၊ เพิ่มในรถเข็น ၼႆၶႃႈၼေႃႈ။ ဢၼ်ၼႆႉၶႃႈ မီးဝႆႉသွင်ၶႃႈၼေႃႈ။ သင်ဝႃႈၶႃႈ เพิ่มในรถเข็น ၼႆၶႃႈၼေႃႈ၊ ၼႆႉၵေႃႈ တေၶိုၼ်ႈမႃးသၢမ်ၼႆၶႃႈၼေႃႈ။ ႁဝ်းၵေႃႈတဵၵ်းၶဝ်ႈတီႈၼႆႉၶႃႈၼေႃႈ၊ တဵၵ်းၶဝ်ႈတီႈ รถเข็น ၼႆၶႃႈၼေႃႈ။ ပပ်ႉၼႆၶႃႈၼေႃႈ၊ ၼႆႉၶႃႈ တေမႃးယူႇဝႆႉၶႃႈၼႆႉၶႃႈ။ သင်ဝႃႈႁဝ်းတေဢဝ် ႁဝ်းတေၶႂ်ႈလႆႈ ႁဝ်းတေသိုဝ်ႉၼႆၶႃႈၼေႃႈ၊ ႁဝ်းၵေႃႈတဵၵ်းၼႂ်းလွၵ်းၼႆႉၶႃႈၼေႃႈ။ ၼႆႉၶႃႈ ႁဝ်းဢဝ်ၼႂ်းဢၼ်လဵဝ်ၼႆၶႃႈၼေႃႈ။ ชำระเงิน တေဝႃႈဝႃႈၼႆၶႃႈၼႃႇ၊ တေဝႃႈ ชำระเงิน ชำระเงิน ၼႆႉၶႃႈ။ မၼ်းတေၶိုၼ်ႈမႃးတီႈယူႇႁဝ်းၶႃႈၼေႃႈ။ ၼႆႉၶႃႈ ၼၢႆးပေႃးထွင်းလီ ၼႆႉၶႃႈၼေႃႈ၊ ၼၢႆးပေႃးထွင်းလီ ၼႆႉၶႃႈၼေႃႈ၊ တေၶိုၼ်ႈမႃးၸိုဝ်ႈႁဝ်းၶႃႈၼေႃႈ။ လႄႈၵေႃႈ ယူႇတီႈလႂ် DOP บริษัท DOP ၼႆႉၶႃႈ ပဵၼ်လူင်းငၢၼ်းၶႃႈၼေႃႈ။ လႄႈၵေႃႈ မၢႆၽူင်းႁဝ်းၶႃႈၼေႃႈ၊ လႄႈၵေႃႈ ဢီးမေးလ်ႁဝ်းၶႃႈၼေႃႈ၊ မၼ်းတေမီးၶေႃႈၵႂၢမ်းမႃးၼႂ်းဢီးမေးလ်ၶႃႈၼေႃႈ၊ ပေႃးမၼ်းတေမႃးသူင်ႇၶႃႈၼေႃႈ။ လႄႈၵေႃႈ ผู้เสียภาษี ၼႆႉၶႃႈၼေႃႈ၊ ၼႆႉမီး ผู้เสียภาษี ၶႃႈၼေႃႈ။ လႄႈၵေႃႈ သူင်ႇပႅပ်ႇလႂ် သူင်ႇပႅပ်ႇၸိူင်ႉႁိုဝ်ၼႆ သူင်ႇပႅပ်ႇထမ်ႇမတႃႇ 20 ဝၢတ်ႇ ၼႆႉၶႃႈၼေႃႈ။ တေသဵင်ႈၵႃႈသူင်ႇၽိူမ်ႉ ၼႆႉၶႃႈၼေႃႈ။ ၼႆႉၶႃႈ ၸၢၵ်ႇပၵတိ တီႈႁဝ်းသိုဝ်ႉၶွင်မၼ်းတႄႉတႄႉ ရႃးၶႃးမၼ်း တေဝႃႈ 184 ၼႆႉၶႃႈၼေႃႈ။ ယဝ်ႉၵေႃႈ မႃးၽိူမ်ႉထႅင်ႈ ၵႃႈသူင်ႇသိၼ်ၶႃႉ 20 ဝၢတ်ႇ ၵေႃႈပဵၼ် ဢၼ်ၼႆႉၶႃႈၼေႃႈ၊ ပဵၼ် 204 ဝၢတ်ႇ ၼႆႉၶႃႈၼေႃႈ။ တီႈတႄႉ မၼ်းတေမီးပရူဝ်ႇမူဝ်းသျၼ်ႇ သူင်ႇၾရီးၶႃႈၼေႃႈ၊ သူင်ႇၾရီးၼႆႉ မၢင်ပွၵ်ႈတေမီးပရူဝ်ႇမူဝ်းသျၼ်ႇၶႃႈၼေႃႈ။ သင်ဝႃႈမီးၼႆ မီးၶူတ်ႉၶႃႈၼေႃႈ။ ဢၼ်ၼၼ်ႉၶူတ်ႉၶႃႈ၊ လွင်းပႆလိူၵ်ႈၶူတ်ႉ ပိူဝ်ႈႁဝ်းမီးၶူတ်ႉၶႃႈၼေႃႈ။ သိၼ်ၶႃႉမၢင်တူဝ် မၼ်းတေမီးၶူတ်ႉၶႃႈၼေႃႈ။ ပေႃးမီးၶူတ်ႉၼႆ ႁဝ်းဢဝ်တႅမ်ႈၶူတ်ႉၼႆႉ မႃးသႂ်ႇၼႂ်းလွၵ်းၼႆႉၶႃႈၼေႃႈ၊ လႄႈၵေႃႈ တူၵ်းလူင်းၶႃႈၼေႃႈ။ သင်ဝႃႈဢမ်ႇမီးၼႆၵေႃႈ ယဝ်ႉၵႂႃႇၶႃႈၼေႃႈ။ ဢၼ်ၼၼ်ႉဢမ်ႇမီးၶႃႈၼေႃႈ။ သင်ဝႃႈဢမ်ႇမီးၼႆၵေႃႈ ယဝ်ႉၵႂႃႇၼႆၶႃႈၼေႃႈ။ ဢၼ်ၼၼ်ႉဢမ်ႇမီး ဢၼ်ၼၼ်ႉဢမ်ႇမီးၶႃႈၼေႃႈ။ ၼၼ်ႉမၼ်းတေၶိုၼ်ႈမႃး ၼႃႈတႃတေပဵၼ်ၸိူင်ႉၼႆၶႃႈၼေႃႈ။ သင်ဝႃႈယဝ်ႉမူတ်းယဝ်ႉ ႁဝ်းသႂ်ႇ ႁဝ်းမီးၶူတ်ႉယဝ်ႉ ႁဝ်းသႂ်ႇၶူတ်ႉယဝ်ႉၼႆ ႁဝ်းၶႂ်ႈလႆႈ ႁဝ်းပေႃးၼႆၶႃႈၼေႃႈ။ ဢၼ်ၼႆႉ ၸမ်ႇၼူၼ်းၼိုင်ႈၶျိၼ်းၼႆၶႃႈၼေႃႈ။ လႄႈႁဝ်းၵေႃႈ တဵၵ်းသင်ႇသိုဝ်ႉၸိူင်ႉၼႆၵေႃႈၶႃႈ၊ တဵၵ်းသင်ႇသိုဝ်ႉပုပ်ႉၼႆၵေႃႈယဝ်ႉၶႃႈၼေႃႈ။ ၶႃႈတေတဵၵ်းသင်ႇသိုဝ်ႉတူၺ်းၶႃႈၼေႃႈ။ ရႃးၶႃးၵႃႈၼႆႉၼႆၶႃႈၼေႃႈ၊ ၶႃႈတဵၵ်းသင်ႇသိုဝ်ႉၶႃႈ ၼႆၶႃႈ။ တဵၵ်းသင်ႇသိုဝ်ႉယဝ်ႉၶႃႈၼေႃႈ။ လႄႈၵေႃႈ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼေႃႈ။ ၼႆႉ บัตรเครดิต ၼႆၶႃႈၼေႃႈ၊ ၸၢႆႇငိုၼ်းပႅပ်ႇ บัตรเครดิต ႁႃႉ ၼၼ်ႉၼႃႇ၊ ၸၢႆႇပႅပ်ႇ ดาวน์โหลด ႁႃႉ ဢီႈသင်ၸိူဝ်းၼႆႉၶႃႈၼေႃႈ၊ ၸၢႆႇပႅပ်ႇ ထရူးမၼ်းၼီး ႁႃႉ ၼႆ ၸိူဝ်းၼႆႉမီးမူတ်းၶႃႈၼေႃႈ။ သင်ဝႃႈႁဝ်း ၵေႃႇရၼီႇ เก็บเงินปลายทาง ၼႆၶႃႈၼေႃႈ၊ ၼႆႉ เก็บเงินปลายทาง ၼႆၶႃႈၼေႃႈ၊ ၼႆႉၵေႃႈ ႁဝ်းၵေႃႈ ยืนยัน ၶႃႈၼေႃႈ။ เก็บเงินปลายทาง ႁဝ်းၵေႃႈ ยืนยัน ၶႃႈၼေႃႈ။ ဢၼ်ၼႆႉ ၶႃႈၸၢမ်းသင်ႇသိုဝ်ႉတူၺ်းၶႃႈၼေႃႈ။ ၵမ်း ဢေႃႈ ၼႆၶႃႈ ယဝ်ႉၶႃႈၼႆႉၼေႃႈ၊ သိုဝ်ႉယဝ်ႉၼႆၶႃႈၼေႃႈ။ လႄႈၵေႃႈ လေႃးတီႈလၢၼ်ႉၶဝ် ยืนยัน ၶႃႈၼေႃႈ၊ ႁဝ်းၵေႃႈ รับเหรียญ ၶႃႈၼေႃႈ၊ รับเหรียญ ၵေႃႈၶႂ်ႈ รับเหรียญ ၶႃႈၼေႃႈ။ လႄႈၵေႃႈ ၵႂႃႇလဵၼ်ႈၵဵမ်းၸွမ်းၶဝ်ၶႃႈၼေႃႈ။ ဢၼ်ၼႆႉၶႃႈ ပႆႇလဵၼ်ႈၶႃႈၼေႃႈ၊ ၶႃႈႁဵတ်းၼႄလၢႆလၢႆၶႃႈၼေႃႈ။ ဢၼ်ၼႆႉယဝ်ႉၶႃႈၼေႃႈ။ เลขหมายที่ท่านสั่ง ၼႆၶႃႈၼေႃႈ၊ กำลังรอดำเนินการ ၼႆၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ။ တႄႉၶႃႈႁဝ်းပႆႇဢဝ်ၶႃႈၼေႃႈ။ သင်ဝႃႈၶႃႈႁဝ်းပႆႇတၼ်းၸၢႆႇ ပိူၼ်ႈပႆႇတၼ်း ดำเนินการ ၼႆၶႃႈၼေႃႈ၊ ၶႃႈႁဝ်းၵူတ်း ยกเลิก ၶိုၼ်းၶႃႈ။ ဢၼ်ၼႆႉၶႃႈပႆႇဢဝ်ၶႃႈၼေႃႈ၊ ၶႃႈသင်ႇၼႄတႄႉၵေႃႈ ၶႃႈသေၶဝ်ၶႃႈၼေႃႈ။ ၼႆႉၶႃႈ ยกเลิก ၼႆၶိုၼ်းၶႃႈၼေႃႈ၊ ยกเลิก ၼႆၶႃႈၼေႃႈ။ လႄႈၵေႃႈ เลือก ၼႆၶႃႈၼေႃႈ။ ႁဝ်းၵေႃႈလိူၵ်ႈဝႃႈ ႁဝ်းၶႂ်ႈ ยกเลิก ၵွပ်ႈသင် လႄႈ ႁဝ်းၶႂ်ႈ ยกเลิก ၼႆၶႃႈၼေႃႈ။ ต้องการเปลี่ยนวิธีการชำระเงิน ต้องการ ระยะเวลาที่ดำเนินการนานเกินไป ၼႆၶႃႈၼေႃႈ။ คำสั่งซื้อซ้ำ ၼႆၶႃႈၼေႃႈ။ เปลี่ยนที่อยู่ในการจัดส่ง ၼႆၶႃႈၼေႃႈ။ เปลี่ยนใจ ၼႆၶႃႈၼေႃႈ။ ตัดสินใจเลือกสินค้าอื่น ၼႆၶႃႈၼေႃႈ။ ၶႃႈႁဝ်း เปลี่ยนใจ ၼႆၶႃႈၼေႃႈ၊ ၶႃႈဢမ်ႇဢဝ် ၼႆၶႃႈၼေႃႈ။ ยืนยัน ၶႃႈ၊ ยกเลิก ၶိုၼ်းၶႃႈၼေႃႈ။ ၶႃႈ ยืนยัน ထႅင်ႈၵမ်းၶႃႈၼေႃႈ။ ၼႆၶႃႈ ယဝ်ႉၶႃႈၼေႃႈ၊ ยกเลิก ၶႃႈၼေႃႈ၊ ยกเลิกแล้ว ၼႆၶႃႈၼေႃႈ။ ႁဝ်းၼႆႉ ၶႃႈဢမ်ႇပႆႇဢဝ်ၶႃႈၼေႃႈ။ ၶႃႈမႃးသင်ႇၼႄတႄႉၵေႃႈ တႄႉသေၶဝ် သင်ဝႃႈ တႄႉၵေႃႈ ၵေႃႉလႂ်သူၼ်ၸႂ်ၼႆၵေႃႈ မႃးတူၺ်းၸွမ်း မႃးလဵပ်ႈႁဵၼ်းၸွမ်း တူၺ်းၸွမ်းၵၼ်ၶႃႈၼေႃႈ။ ၶႃႈၶဝ်လဵပ်ႈႁဵၼ်းၵႂႃႇ သင်ဝႃႈ တႄႉၵေႃႈ တႄႉသေၶဝ် မီးဢႅပ်ႉမႂ်ႇမႂ်ႇ တေမႃးလၢတ်ႈၼႄ မႃးၼႄႉၼမ်းၼႄၼႆၵေႃႈ မႃးၶႂ်ႈၶႃႈႁဝ်းလၢတ်ႈၼႄ တႄႉၵေႃႈ တႄႉသေၶဝ် ထႅင်ႈတၢင်ႇၵေႃႉၼႆၵေႃႈ လၢတ်ႈမႃးၼႄပၼ်ၶႃႈၼေႃႈ။ ၶႃႈၵေႃႈ တေၵႂႃႇလဵပ်ႈႁဵၼ်းၼႆ တေမႃးသွၼ်ပၼ် တႄႉၵေႃႈ တႄႉသေၶဝ်ၼႆ သွၼ်ၵေႃႈဝႃႈၶႃႈၼေႃႈ၊ မႃးလၢတ်ႈၼႄၵၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင် တႄႉၵေႃႈ တႄႉသေၶဝ်ၶႃႈၼေႃႈ၊ ၸူမ်းၶႃႈ တီႈမႃးတူၺ်းလႄႈ ပၼ်ဢဵၼ်ပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼင်ႇႁိုဝ် ဢၢႆႇထီႇတႆးႁဝ်း တေၶိုၼ်ႈသၢင်ႈၶိုၼ်ႈသုင် ပဵင်းပိူၼ်ႈၼႆၶႃႈၼေႃႈ၊ တႆးပၼ်ႁႅင်းတႆးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် တႄႉၵေႃႈ တႄႉသေၶဝ် ၼၵ်ႉသဵင်ၶႃႈ မႂ်ႇသုင်ၶႃႈ။